မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ် ၼၢင်းဢီးႁွမ်ၶႃႈဢေႃႈ။ လွင်ႈဢၼ်သိုၵ်းမၢၼ်ႈ တဵၵ်းႁႂ်ႈ ႁူဝ်ပဝ်ႈပႃႇတီႇႁူဝ်သိူဝ် တီႈလုမ်းၽႄဝၢၼ်ႈၼမ်ႉလိၼ်းမႂ်ႇ ဝဵင်းၵဵင်းတုင် လူင်းလၢႆးမိုဝ်းယွမ်းႁပ်ႉတၢင်းၽိတ်း လူၺ်ႈပၵ်းပိူင် 17/1 ၵၢၼ်တိတ်းတေႃႇၵပ်းသိုပ်ႇၸုမ်းၼွၵ်ႈမၢႆမီႈ။ လွင်ႈသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်း ၶဝ်ႈၶူၼ်ႉသွၵ်ႈ လုမ်းၵပ်းသၢၼ် တပ်ႉသိုၵ်းၸိုင်ႈတႆး RCSS တီႈဝဵင်းၵဵင်းတုင် ၸိူဝ်းၼႆႉ ၸၢင်ႈႁဵတ်းႁႂ်ႈလွင်ႈငမ်းယဵၼ်လူႉလႅဝ်လႄႈ ႁႂ်ႈလူင်ပွင်ၸိုင်ႈ ၶဝ်ႈၵႄႈလိတ်ႈပၼ်ႁႃလွင်ႈၼႆႉဝႆးဝႆးၼႆသေ ယူႇတီႈ ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 15 လိူၼ်မေႇၼၼ်ႉၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ် ၸၢႆးလဵၵ်ႉ လၢတ်ႈဝႃႈ ပဵၼ်လိၵ်ႈပိုၼ်ၽၢဝ်ႇ တုၵ်းယွၼ်းထိုင် လူင်ပွင်ၸိုင်ႈ သၽႃးမိူင်းႁူမ်ႈတုမ် လႄႈတင်းတပ်ႉသိုၵ်း ဢိၵ်ႇၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈတင်းသဵင်ႈ ႁႂ်ႈသႂ်ႇၸႂ်ၵိုတ်းယိုတ်းပၼ် လွင်ႈတႃႇတေဢဝ်တၢင်းၽိတ်း ႁူဝ်ပဝ်ႈပႃႇတီႇႁူဝ်သိူဝ် လုမ်းၽႄဝၢၼ်ႈၼမ်ႉလိၼ်းမႂ်ႇ ဝဵင်းၵဵင်းတုင် လူၺ်ႈမတ်ႉတႃမၢႆမီႈ 17/1။ လွင်ႈၶဝ်ႈသွၵ်ႈလုမ်းၵပ်းသၢၼ် ၸုမ်းၸၢဝ်းၶိူဝ်းၸိူဝ်းၼႆႉ ယႃႇႁႂ်ႈမီးထႅင်ႈ ၸဵမ်ၸိူဝ်းၼႆႉ။ ၸၢႆးဢၢႆႈၵဵင် ႁူဝ်ပဝ်ႈပႃႇတီႇႁူဝ်သိူဝ် လုမ်းၽႄဝၢၼ်ႈၼမ်ႉလိၼ်းမႂ်ႇ ဢိူင်ႇပဵင်းတဝ်ႉ ဝဵင်းၵဵင်းတုင် ထုၵ်ႇသိုၵ်းမၢၼ်ႈ ၶလယ 245 တီႉၺွပ်း မိူဝ်ႈဝၼ်းထီႉ 5 လိူၼ်မေႇ ထုၵ်ႇၸီႉၼႄဝႃႈ ၵပ်းသိုပ်ႇတိတ်းတေႃႇသိုၵ်းတႆးၼႆသေ ပေႃႉထုပ်ႉထဵတ်ႈထၢမ် ၸႂ်ႉလူင်းလၢႆးမိုဝ်းဝႃႈ မီးတၢင်းၽိတ်း ၼႂ်းမိုဝ်းမီးၵွင်ႈၵၢင်ႇယူႇတႄႉ ၸၢႆးဢၢႆႈၵဵင် ဢမ်ႇယွမ်းလူင်း ၵွပ်ႈဝႃႈ ဢမ်ႇမီးတၢင်းၽိတ်း။ သိုၵ်းမၢၼ်ႈ ဢမ်ႇၸၢင်ႈဢဝ်တၢင်းၽိတ်းၸၢႆးၵဵင်လႄႈ လႆႈဢဝ်တူဝ်ၸၢႆးၵဵင် မွပ်ႈပၼ်တီႈပလိၵ်ႈ။ ပလိၵ်ႈဝဵင်းၵဵင်းတုင်ၵေႃႈ လၢၵ်ႈဢဝ်မိုဝ်းၸၢႆးၵဵင် လူင်းတဵၵ်းလၢႆးမိုဝ်းထႅင်ႈ။ လွင်ႈၼႆႉ ၸၢႆးၵဵင် ယုမ်ႇယမ်ဝႃႈ ပလိၵ်ႈမၢၼ်ႈၵဵင်းတုင် ၶႂ်ႈဢဝ်တၢင်းၽိတ်းမၼ်းၸၢႆး လူၺ်ႈပၵ်းပိူင်မၢႆမီႈ 17/1 ၵူၺ်းၼႆ ၽူႈၶဝ်ႈၸုမ်းပႃႇတီႇႁူဝ်သိူဝ် ၵေႃႉၼိုင်ႈၵေႃႈ လႆႈၵႂႃႇႁူပ်ႉထူပ်းၸၢႆးၵဵင် တီႈၼႂ်းၶွၵ်ႈ ၶိုၼ်းမႃးမွၵ်ႇလၢတ်ႈၼႄဝႃႈၼႆ။ ဝၢႆးသေ သိုၵ်းမၢၼ်ႈ မႃးတီႉၺွပ်းၸၢႆးၵဵင်ၵႂႃႇယဝ်ႉ ၸယၽ ၵဵင်းတုင်ၵေႃႈ ဢဝ်ဢဵၼ်ႁႅင်းသေ ၶဝ်ႈသွၵ်ႈတီႈလုမ်းၵပ်းသၢၼ် တပ်ႉသိုၵ်းၸိုင်ႈတႆး RCSS ဝဵင်းၵဵင်းတုင်။ ၵူၺ်းၵႃႈ ဢမ်ႇထူပ်းၺႃး ၶူဝ်းၶွင်ၽိတ်းပၵ်းပိူင်မၢႆမီႈသင်လႄႈ ဢမ်ႇၸၢင်ႈဢဝ်တၢင်းၽိတ်းသင်။ ၸၢႆးလဵၵ်ႉ လၢတ်ႈဝႃႈ တႃႇဢုပ်ႇၵုမ်ၵိုတ်းယိုဝ်း ၵေႃႇသၢင်ႈလွင်ႈငမ်းယဵၼ်ၵေႃႈ တူဝ်ၵႅမ်ႁူဝ်ပဝ်ႈၾၢႆႇၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် ဢူးဢွင်ႇမိၼ်း ႁႂ်ႈႁူဝ်ပဝ်ႈလူင် ၸဝ်ႈၶုၼ်ထုၼ်းဢူး ပဵၼ်ၵေႃႉၵပ်းသၢၼ် ၵၢႆႇၶူဝ်ပၼ် တပ်ႉသိုၵ်းၸိုင်ႈတႆး တင်းသွင်ၸုမ်း။ ယၢမ်းလဵဝ် သမ်ႉပဵၼ်ၽွင်းၸုမ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလႄႈ လူင်ပွင်ၸိုင်ႈၶဝ် တိုၵ်ႉၶတ်းၸႂ်ၵေႃႇသၢင်ႈလွင်ႈငမ်းယဵၼ် သမ်ႉဢဝ်ၵူၼ်းႁူဝ်ပဝ်ႈလူင် ၸဝ်ႈၶုၼ်ထုၼ်းဢူး ၵႂႃႇပၼ်တၢင်းၽိတ်း လူၺ်ႈၵပ်းသိုပ်ႇတိတ်းတေႃႇၵၼ်တင်း ၸုမ်းၼွၵ်ႈမၢႆမီႈၼႆ တဵၵ်းငႅၼ်းႁႂ်ႈယွမ်းႁပ်ႉတၢင်းၽိတ်း ၶိုင်ဢၢင်ႈၶၢင်ၶွၵ်ႈ။ တူဝ်ၸဝ်ႈၶုၼ်ထုၼ်းဢူးၵေႃႈ ပဵၼ်လွင်ႈၸႂ်ဢမ်ႇလီ။ တူဝ်ဢူးဢွင်ႇမိၼ်းၵေႃႈဝႃႈ တႅမ်ႈလိၵ်ႈၸူးၸွမ်ၸိုင်ႈယဝ်ႉ ႁႂ်ႈတူဝ်ၸွမ်ၸိုင်ႈ ၵႄႈလိတ်ႈပၼ်ႁႃဢၼ်ၼႆႉ ႁႂ်ႈၾၢႆႇႁူဝ်သိူဝ် ပႂ်ႉထွမ်ႇတူၺ်း ၼႂ်းဝၼ်းသွင်ဝၼ်းၼႆသေတႃႉ ထိုင်ယၢမ်းမိူဝ်ႈၼႆႉ လႆႈ 3-4 ဝၼ်းယဝ်ႉၵေႃႈ ပႆႇတွပ်ႇလၢတ်ႈမႃးသင် ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇထႅင်ႈဝႃႈၼႆ။ ၸၢႆးလဵၵ်ႉ လၢတ်ႈဝႃႈ တေႃႇထိုင်ယၢမ်းလဵဝ် တိုၵ်ႉမုင်ႈမွင်းတူဝ်ၸွမ်ၸိုင်ႈ လူင်းမႃးၸွႆႈၵႄႈလိတ်ႈပၼ်ႁႃဢၼ်ၼႆႉယူႇ။ သင်ၸိူဝ်ႉတူဝ်ၸွမ်ၸိုင်ႈ လူင်းမႃးၸွႆႈၵႄႈလိတ်ႈပၼ်ႁႃလႆႈတႄႉ ၸၢဝ်းၶိူဝ်းတင်းလၢႆ တေတိူဝ်းယုမ်ႇယမ် ၼိူဝ်ၵၢၼ်ၵေႃႇသၢင်ႈလွင်ႈငမ်းယဵၼ်မႃးလိူဝ်ၵဝ်ႇ တေယိၼ်းလီယိၼ်းၸူမ်းတႄႉတႄႉဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈဢေႃႈ။